မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 28 လိူၼ်ထူၼ်ႈ 10 ပီ 2025 ပဵၼ်ဝၼ်းဢင်းၵၢၼ်း။ ၼႂ်းတွၼ်ႈၼႆႉ တေဢဝ်ၼေႃႈ ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်းၶၢဝ်ႇငၢဝ်း ႁူပ်ႉထူပ်းႁၼ် မုၼ်ၸၢင်းတူႉ လႄႇႁႃလုၵ်ႈၶၢမ်ႇငိုၼ်းၵူၼ်းဝၢၼ်ႈၼႆၶႃႈဢေႃႈ။ မိူဝ်ႈဝၼ်းထီႉ 27 လိူၼ်ထူၼ်ႈ 10 ပီ 2025 ၼႆႉ ၽဵၵ်ႉဝၢၼ်ႈတူင်ႈဢပ်ႉတဵတ်ႉ လႆႈႁပ်ႉတိူင်ႇလၢတ်ႈဝႃႈ ႁူပ်ႉထူပ်းႁၼ်ၵူၼ်းၸုမ်းၼိုင်ႈ မီးၵူၼ်းဝၢၼ်ႈ ယဝ်ႉၵေႃႈမီးမုၼ်ၸဝ်ႈၼႆၼေႃႈ ၶဝ်ၼႆႉၵေႃႈ ၶဝ်ႈၵႂႃႇၸွမ်းၵိဝ်ႇၸွမ်းဝၢၼ်ႈသေၵေႃႈ လႄႇႁႃလူႇၶၢမ်ႇငိုၼ်းတီႈၵူၼ်းဝၢၼ်ႈၼႆၶႃႈ။ လွင်ႈၼႆႉတႄႉၵေႃႈ ပဵၼ်ၵႂႃႇတီႈဝၢၼ်ႈသၼ်တိသုၵ်ႉ တၢင်းၵႂႃႇၶမ်းၶျၼူတ်ႉ ၸႄႈတွၼ်ႈဢုတွၼ်းထႃးၼီး ႁဵတ်းၼႆဢေႃႈ။ ဝၢႆးလင်သေလႆႈႁပ်ႉတိူင်ႇလၢတ်ႈယဝ်ႉၼႆၵေႃႈ လႆႈလူင်းပိုၼ်ႉတီႈသေၵေႃႈ လႆႈၵႂႃႇၵူတ်ႇထတ်းတူၺ်း။ ၽိူဝ်ႇဝႃႈၵႂႃႇထိုင်ယဝ်ႉၼႆၵေႃႈ လႆႈၵႂႃႇႁူပ်ႉထူပ်းႁၼ်ၵႃးသီၶၢဝ်ၼေႃႈ။ ၸိူင်ႉၼင်ႇႁဝ်းႁၼ်တီႈၼႂ်းၶႅပ်းႁၢင်ႈၼႆႉယဝ်ႉၶႃႈ ၵေႃႈႁူပ်ႉထူပ်းႁၼ်ၵူၼ်းဝၢၼ်ႈ မီးၵူၼ်းယိင်းႁႄၵူၼ်းၸၢႆးသေ ယဝ်ႉၵေႃႈမုၼ်ၸဝ်ႈသွင်ပႃး ႁဵတ်းၸိူင်ႉၼႆဢေႃႈ။ တီႈၼႂ်းၵႃးၶဝ်ၼၼ်ႉၵေႃႈ မီးဝႆႉဢၼ်ပဵၼ်သပိတ်ႈဝႃႈ တူၼ်ႈငိုၼ်းဝႃႈ ၸိူဝ်းၼႆႉ ႁဵတ်းၼႆၼႃႇ။ ၵမ်းၼႆႉၵေႃႈ လႆႈၵႂႃႇတွင်ႈထၢမ်ၼၢင်းယိင်း တီႈပဵၼ်ၵူၼ်းႁေႃႈၵႃးၼၼ်ႉၶႃႈၼေႃႈ။ မၼ်းၼၢင်းၵေႃႈလၢတ်ႈဝႃႈ လုၵ်ႉမႃးတီႈဝၢၼ်ႈၶူၵ်ႉၵၢင် ဢိူင်ႇႁူၺ်ႈယၢင်းၼႆၶႃႈဝႃႈ တိုၵ်ႉမႃးလူႇၶၢမ်ႇငိုၼ်းၼႆႉ ပဵၼ်ပွၵ်ႈဢွၼ်တၢင်းသုတ်း ႁဵတ်းၸိူင်ႉၼႆ။ ၵမ်းၼႆႉ မၼ်းၼၢင်းၼႆႉၵေႃႈ ဢဝ်ၽိုၼ်လိၵ်ႈ ၶႂၢင်ႉဢၼ်လူႇၶၢမ်ႇမႃး ႁၢင်ႈဝႃႈၸိူင်ႉၼႆ မႃးၼႄပႃးၼႆၶႃႈဢေႃႈ။ မၼ်းၼၢင်းလၢတ်ႈဝႃႈ ဢၼ်မႃးလူႇၶၢမ်ႇငိုၼ်းၼႆႉ ပိူဝ်ႈတႃႇတေၵႂႃႇသၢင်ႈႁူဝ်ႉဝတ်ႉ ႁဵတ်းၼႆ။ ၵမ်းၼႆႉၵေႃႈ ထၢမ်ဢၼ်ပဵၼ်မုၼ်ၸဝ်ႈၶႃႈၼေႃႈ လၢတ်ႈဝႃႈ မႃးလူႇၶၢမ်ႇငိုၼ်းၵႂႃႇသၢင်ႈႁူဝ်ႉဝတ်ႉဝႃႈ ႁၢင်ႈဝႃႈတႄႉၶႃႈဢေႃႈ။ ဢမ်ႇလႆႈပႅတ်ႉၶႃႈ လွင်ႈမူႉသႃၼႆႉ မၼ်းဢမ်ႇလီၶႃႈ ႁဵတ်းၸိူင်ႉၼႆၼႆဝႃႈ။ ၵမ်းၼၼ်ႉၼႆ ၵူၼ်းဝၢၼ်ႈၶဝ်ၼႆႉၵေႃႈ လႆႈသိုပ်ႇၾူၼ်းတိူင်ႇလၢတ်ႈၵႂႃႇတီႈ ၽူႈမီးပုၼ်ႈၽွၼ်းၶဝ် တီႈႁူင်းပလိၵ်ႈဝၢၼ်ႈတုင်ႈၼႆၶႃႈၼေႃႈ ႁႂ်ႈမႃးၵူတ်ႇထတ်းတူၺ်း ဝႃႈႁဵတ်းၸိူင်ႉၼႆၶႃႈ။ ပေႃးယဝ်ႉၵေႃႈ ၶဝ်ၼႆႉၵေႃႈ ယွၼ်းတူၺ်းဝႂ်သုတ်ႉထိၼႆ ပေႃးဝႃႈပဵၼ်မုၼ်ၸဝ်ႈမုၼ်ၸၢင်း တီႈၼႂ်းမိူင်းထႆးၼႆႉၶႃႈၼႃႇ တေလႆႈမီးဝႂ်မုၼ်ၸဝ်ႈမုၼ်ၸၢင်းၼႆၶႃႈၼေႃႈ။ ဢေႃႈၶႃႈ မုၼ်ၸဝ်ႈမုၼ်ၸၢင်းပႃးၼိုင်ႈလၢတ်ႈဝႃႈ ဝႂ်ၼႆႉမီးဝႆႉတီႈႁိူၼ်းဢေႃႈ ဢမ်ႇလႆႈဢဝ်မႃးၸွမ်းၼႆၶႃႈဝႃႈ။ ထႅင်ႈၸဝ်ႈၼိုင်ႈသမ်ႉလၢတ်ႈဝႃႈ ပဵၼ်မုၼ်ၸဝ်ႈမုၼ်ၸၢင်းတႄႉၶႃႈဢေႃႈ ဝႂ်တႄႉၵေႃႈ ဢမ်ႇလႆႈဢဝ်မႃးပႃးၸွမ်းၶႃႈ ႁဵတ်းၼႆၼေႃႈ။ မိူဝ်ႈၽွင်းၼင်ႇၼၼ်ၼႆႉၶႃႈၼႃႇ မိူဝ်ႈၽွင်းတီႈထၢမ်ဝႃႈသင်ၸိူင်ႉၼႆၼႆႉ ၽူႈၸၢႆးထႅင်ႈၵေႃႉ ဢၼ်ၼင်ႈယူႇတီႈတၢင်းလင်ၵႃးၼၼ်ႉၶႃႈၼႃႇ ၵေႃႈႁိပ်ႈၼႅတ်ႈမႃးၶၢႆႉလၢႆး ၼၢင်းယိင်းဢၼ်မီးဝႆႉယူႇတီႈ ဢၼ်ၼင်ႈဝႆႉယူႇတီႈၵူၼ်းႁေႃႈၵႃးၼၼ်ႉၶႃႈၼႃႇ သေၵေႃႈႁိပ်ႈၼႅတ်ႈႁေႃႈၵႃးသေ လႆႈပၢႆႈဢွၵ်ႇၵႂႃႇၼႆၶႃႈၼေႃႈ။ ႁေႃႈၵႃးသေၵေႃႈႁိပ်ႈၼႅတ်ႈဢွၵ်ႇၵႂႃႇ ဝႃႈႁဵတ်းၸိူင်ႉၼင်ႇၼႆၼႆၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈ ၶႂ်ႈယွၼ်းၽၢၵ်ႇၾၢင်ႉတိူၼ်ထိုင်ပၼ် ၵူၼ်းဝၢၼ်ႈၵူၼ်းမိူင်းဝႃႈ ႁႂ်ႈလႆႈသတိၼၼ်ႉၶႃႈၼႃႇ။ ပေႃးဝႃႈမႃးတူၺ်းၽၢင်ႁၢင်ႈၸိူင်ႉၼင်ႇၼႆတႄႉၵေႃႈ လၢတ်ႈလႆႈဝႃႈပဵၼ် မုၼ်ၸဝ်ႈဢၼ်တူႉမၼ်းၼႆၶႃႈ။ မၼ်းတေပဵၼ်ၵူၼ်းၸုမ်းၼိုင်ႈ ၶဝ်ၼႆႉၵေႃႈ ႁဵတ်းဢသင်ပဵၼ် မီးမုၼ်ၸဝ်ႈႁေ ၼုင်ႈဝႂ်သၢင်ႇၵၢၼ်းၶႃႈၵေႃႈၼေႃႈ ႁဝ်းဝႃႈဝႂ်သၢင်ႇၵၢၼ်းႁေ ယဝ်ႉၵေႃႈမီးၵူၼ်းႁေႃႈၵႃးဝႃႈႁၢင်ႈဝႃႈႁဵတ်းၼႆၵေႃႈ လႄႇႁႃလူႇၶၢမ်ႇငိုၼ်းၵူၼ်းဝၢၼ်ႈတီႈၼိုင်ႈယဝ်ႉတီႈၼိုင်ႈ ႁဵတ်းၸိူင်ႉၼႆၼႆ။ ပေႃးဝႃႈပဵၼ်မုၼ်ၸဝ်ႈမုၼ်ၸၢင်းဢၼ်တႄႉလႄႈ မႃးလူႇၶၢမ်ႇငိုၼ်းတႄႉၼႆ ၶဝ်တေၵူဝ်ႁဵတ်းႁၢင်ႈၼၼ်ႉၼႃႇၼေႃႈ။ ဢၼ်ၼႆႉ ၽိူဝ်ႇဝႃႈ ထူဝ်းႁႃပလိၵ်ႈၵေႃႈ ၶဝ်ၼႆႉၵေႃႈ ႁႃတိုဝ်ႉတၢင်းဢဝ်တိုဝ်ႉတၢင်းႁႅဝ်ၵေႃႈ ႁေႃႈၵႃးလႅၼ်ႈပၢႆႈၵႂႃႇ ႁဵတ်းၸိူင်ႉၼႆၼႆဢေႃႈ။ ၵွပ်ႈၼၼ်လႄႈ ၶႂ်ႈၽၢၵ်ႇၾၢင်ႉတိူၼ်ထိုင်ပၼ် ၵူၼ်းဝၢၼ်ႈၵူၼ်းမိူင်း ၵူႈတီႈၵူႈတၢင်း ႁႂ်ႈလႆႈႁပ်ႉႁူႉၶၢဝ်ႇငၢဝ်းဢၼ်ၼႆႉႁႅဝ်ၵေႃႈ ႁႂ်ႈလႆႈၾၢင်ႉသတိၶႃႈၼေႃႈ။ ပေႃးဝႃႈလႆႈႁူပ်ႉထူပ်းႁၼ်မုၼ်ၸဝ်ႈမုၼ်ၸၢင်းမႃးဝႃႈၼႆၵေႃႈ ႁဝ်းၶႃႈလူဝ်ႇလႆႈတူၺ်းလီလီဝႃႈ ၸွင်ႇႁဝ်းၶႃႈႁူႉၸၵ်းႁႃႉ ၸွင်ႇမၼ်းၸႂ်ႈမုၼ်ၸဝ်ႈတႄႉ မုၼ်ၸၢင်းတႄႉႁႃႉၼႆၵေႃႈ ႁႂ်ႈလႆႈထတ်းတူၺ်းလီလီသေၵွၼ်ႇ ဝႃႈႁဵတ်းၼႆၼႆၶႃႈၼေႃႈ။ ၵမ်းမႃးၵူဝ်လူႇၺႃး မႅၼ်ႈၺႃးပဵၼ်ၸုမ်းၵဝ်းလႅၼ် ၸုမ်းယွၵ်ႇလႅၼ်ၼၼ်ႉၶႃႈၼႃႇ။ ၶဝ်မီးပဵၼ်ၸုမ်းႁႅဝ်ၵေႃႈ လႄႇႁႃၵႂႃႇလူႇၶၢမ်ႇတီႈၼိုင်ႈယဝ်ႉတီႈၼိုင်ႈ ႁဵတ်းၼႆဢေႃႈ။ ၶေႃႈမုၼ်းၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉၼႆၶႃႈ။ ၶၢဝ်ႇႁူဝ်ၼႆႉၶႃႈ ႁၼ်ထိုင်ဝႃႈပဵၼ်လွင်ႈယႂ်ႇတွၼ်ႈတႃႇၼႂ်းတူင်ႇဝူင်းပီႈၼွင်ႉတႆးႁဝ်းၶႃႈမိူၼ်ၵၼ်ၶႃႈၼေႃႈ။ ၵေႃႈၶႂ်ႈယွၼ်းႁႂ်ႈၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇ ယဝ်ႉၵေႃႈ မွၵ်ႇလၢတ်ႈပၼ် ပေႃႈထဝ်ႈမႄႈၵႄႇၽႂ်မၼ်းၶႃႈၼေႃႈ ႁႂ်ႈလႆႈၾၢင်ႉၵၼ်ၼႆၶႃႈၼေႃႈ။ ႁဵတ်းၼႆ ၼႂ်းတူင်ႇဝူင်းႁဝ်းၶႃႈၵေႃႈ ပေႃးဝႃႈႁၼ်မုၼ်ၸဝ်ႈမုၼ်ၸၢင်းၼႆၵေႃႈ ၶႂ်ႈလူႇၶႂ်ႈဝႆႈတိၵ်းတိၵ်း ႁဵတ်းၼႆၶႃႈၼႃႇ။ ယွၼ်ႉပိူဝ်ႈဝႃႈ မိူဝ်ႈလဵဝ်ၼႆႉ ဢၼ်ယွၵ်ႇဢၼ်လႅၼ်ၵေႃႈ မၼ်းလိူင်ႇမၼ်းၼမ်ႁႅင်းၼႃႇၼႆၶႃႈၼေႃႈ ပီႈၼွင်ႉၶႃႈ။ ႁႂ်ႈၸၢင်ႈလႆႈႁပ်ႉႁူႉၵၼ်ၼၼ်ႉၵေႃႈ သိုပ်ႇမွၵ်ႇလၢတ်ႈၵၼ်ၵႂႃႇသေၵမ်းၶႃႈ။ ယိၼ်းၸူမ်းၶႃႈဢေႃႈ။ မႂ်ႇသုင်ၶႃႈ။